မႂ်ႇသုင် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 24 လိူၼ်ထီႉ 4 ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ဢိင်းၵလၢၼ်ႇ ပရီးမီးယႃးလိၵ်ႈ ပွႆးၸႅၼ်ႇထီႉ 32 လႄႈတင်း ဢိင်းၵလၢၼ်ႇ FA ၶပ်ႉ တီႈလူင်းၶႄႉၶဵင်ႇၵၼ်ၵႂႃႇ မိူဝ်ႈၶမ်ႈဝႃးၼႆႉ ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၵၼ်တီႈ ဢိင်းၵလၢၼ်ႇ ပရီးမီးယႃးလိၵ်ႈ ဢွၼ်တၢင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ တိုၵ်ႉၵိုတ်းယူႇထႅင်ႈသွင်ၵူႈၼႆၶႃႈၼေႃႈ။ ၵေႃႈပဵၼ် ပုတ်ႉမွၵ်ႉ AFC ၼႆၶႃႈၼေႃႈ ၵေႃႈသုမ်းပၼ် ဝႅတ်ႉႁႅမ်း ၵႂႃႇ 0-4 လႄႈ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် ၼိဝ်းၶႃႇသႄႇ ယူႇၼၢႆႉတႅတ်ႉ ၼႆၶႃႈၼေႃႈ ၵေႃႈဢဝ်ပေႉ တွတ်ႉတႅၼ်ႇႁႅမ်း ႁွတ်ႉသပႃး ၵႂႃႇ ၵူဝ်းၶၢတ်ႇ 6-1 ၼႆၶႃႈၼေႃႈ။ တေလႆႈဝႃႈ သပႃးၼၼ်ႉ ၶၢဝ်းၽွင်းယၢမ်းၼႆႉ ၽီတိၼ်တူၵ်းတႄႉယဝ်ႉၼႆၶႃႈၼေႃႈ။ ၵမ်းၼႆႉ ၶဝ်ႈမႃးတူၺ်းၵၼ်တီႈ ၶပ်ႉမၢႆၸႅၼ်ႇၵၼ်ၽွင်ႈၼႆၶႃႈၼေႃႈ။ ၽူႈပေႉမိူၼ်ၸိူင်ႉၼင်ႇ ၼိဝ်းၶႃႇသႄႇၼၼ်ႉၵေႃႈ ၶိုၼ်ႈမႃးယူႇထီႉသၢမ်ၼႆၶႃႈၼေႃႈ မီးယူႇ 59 မၢႆ တဝ်ႈၵၼ်တင်း မႅၼ်းယူႇ ၼႆၶႃႈၼေႃႈ။ ၽူႈသုမ်းမိူၼ်ၸိူင်ႉၼင်ႇ တွတ်ႉတႅၼ်ႇႁႅမ်း ႁွတ်ႉသပႃးၼၼ်ႉၵေႃႈ မီးယူႇထီႉ 59,000 ၼႆၶႃႈၼေႃႈ မီးယူႇ 53 မၢႆ လႄႈ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် ဝႅတ်ႉႁႅမ်း ၼႆၶႃႈၼေႃႈ ၵေႃႈၶိုၼ်ႈမႃးယူႇထီႉ 13 ၼႆၶႃႈၼေႃႈ မီးယူႇ 34 မၢႆ။ ၽူႈသုမ်းမိူၼ်ၸိူင်ႉၼင်ႇ ပုတ်ႉမွၵ်ႉ AFC ၼၼ်ႉၵေႃႈ ယူႇထီႉ 15 မီးယူႇ 33 မၢႆၼႆၶႃႈဢေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဢိူဝ်ႇလိင်း ႁႃႇလၢၼ်ႇ ၶွင် မႅၼ်းသီးတီး သၢင်ႈၵႂႃႇယဝ်ႉ 32 ၵူဝ်း။ ပွႆးၸႅၼ်ႇထီႉ 33 ၼၼ်ႉၵေႃႈ တေလူင်းၶႄႉၶဵင်ႇၵၼ် ၼႂ်းဝၼ်းထီႉ 26 လိူၼ်ထီႉ 4 ပီ 2023 ၼႆၶႃႈၼေႃႈ။ ၵေႃႈတေမီး ဝူဝ်ႇႁႅမ်ႇတၼ်ႇ ၵေႃႈတေၺႃးၵၼ်တင်း ၶရိတ်ႉသတႄႇ ပႄးလဵတ်ႉ၊ ဢႅတ်ႉသတၼ်ႇ ဝီးလႃး ၵေႃႈတေၺႃးၵၼ်တင်း ၾူးႁႅမ်ႇ လႄႈ လိတ်ႉ ယူႇၼၢႆႉတႅတ်ႉ ၵေႃႈတေၺႃးၵၼ်တင်း လႅတ်ႉသတႃႇ သီးတီး ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်း ဢိင်းၵလၢၼ်ႇ FA ၶပ်ႉ ၶၼ်ႈတွၼ်ႈ သီႇမီႇၾၢႆႇၼႄႇ တီႈလူင်းၶႄႉၶဵင်ႇၵၼ်ၵႂႃႇ မိူဝ်ႈၶမ်ႈဝႃးၼႆႉၼႆၶႃႈၼေႃႈ။ ပဵၼ်ၵူႈပရၢႆႉတၼ်ႇ ၺႃးၵၼ်တင်း မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တဝ်ႈၵၼ်ၵႂႃႇ 0-0 ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈတႅပ်းတတ်းၵၢၼ်သၢင်ႈ ပႄႇၼႄႇတီႇၵၼ်ၼႆၶႃႈၼေႃႈ။ ၵေႃႈပဵၼ် မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ ဢဝ်ပေႉ မိူၼ်ၸိူင်ႉၼင်ႇ ပရၢႆႉတၼ်ႇၼၼ်ႉၵႂႃႇ 6-7 ၼႆၶႃႈဢေႃႈ။ ၽူႈပေႉမိူၼ်ၸိူင်ႉၼင်ႇ ၸုမ်း မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉၼၼ်ႉၵေႃႈ တေၶဝ်ႈမႃးၺႃးၵၼ်တင်း ၸုမ်း မႅၼ်းၶျႅတ်ႉသတႃႇ သီးတီး ၼႆၶႃႈၼေႃႈ။ ၵေႃႈပဵၼ် မႅၼ်းၶျႅတ်ႉသတႃႇ တႃႇမီးမႅၵ်ႉႁိမ်ၵၼ် ၵွၵ်းသူး FA ၶပ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ် ပွႆးယႂ်ႇ ပွႆးဢၼ်လီတူၺ်း ပွႆးၼိုင်ႈၼႆၶႃႈၼေႃႈ။ ၼႂ်းၶၼ်ႈတွၼ်ႈ ၾၢႆႇၼႄႇ ႁိမ်ၵၼ်ၵွၵ်းသူးၼႆႉၵေႃႈ တေလူင်းၶႄႉၶဵင်ႇၵၼ် ၼႂ်းဝၼ်းထီႉ 3 လိူၼ်ထီႉ 6 ပီ 2023 ၶၢဝ်းယၢမ်း 9 မူင်းၼႆၶႃႈၼေႃႈ။ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ဝူၼ်ႉဝႃႈ ၸုမ်းလႂ်တေလႆႈၵွၵ်းသူးၵၼ်ၼႆၵေႃႈ ၶဝ်ႈမႃးၶွမ်းမႅၼ်ႉ လႄႈ မွၵ်ႇၵၼ်လႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၸိူင်ႉၼႆၵေႃႈ ယႃႇလိုမ်းၼဵၵ်းလၢႆႉ ၼဵၵ်းသျႄး လႄႈ ယဝ်ႉၵေႃႈ ၼဵၵ်းတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။